ၵျၢမ်းသုၵ်ႉတၢမ်ႇ ၵၼၢၼ်းလူင် 5။ ႁူဝ်ၶေႃႈ တၢင်းဢၼ်ပၼ်သတိ လွင်ႈၽိတ်းပိူင်ႈၵႃႇမေႇသု။ လုၵ်ႈၸၢႆးၵဝ်ဢိူၺ်း၊ တူၺ်းႁၼ်ၺၢၼ်ႇၵဝ်လႄႈ ဝၢႆႇႁူၸူး ၶေႃႈၵႂၢမ်းၵဝ်၊ ႁႂ်ႈမႂ်းလႆႈမီး သမ်ႇမႃႇသတိလႄႈ ႁႂ်ႈသီႇသူပ်းမႂ်း လႆႈပႂ်ႉတၢင်းဢၼ်ႁူႉဢၼ်လႅင်းၼၼ်ႉတႃႉ။ လွင်ႈမၼ်းၸမ်ႉ သီႇသူပ်းမႄႈယိင်းလေႃႉၼၼ်ႉ ၸၢင်ႈႁူဝ်းယွတ်ႈဢွၵ်ႇၼမ်ႉႁူင်းၽိုင်ႈလႄႈ သူပ်းမၼ်းၼၼ်ႉ မိုၼ်ႈၼႃႇသေၼမ်ႉမၼ်းဢေႃႈ။ ၵူၺ်းၵႃႈ တီႈသုတ်းမၼ်း ၶူမ်မိူၼ်ၸိူင်ႉၼင်ႇ မႂ်ယႃႈၶူမ်လႄႈ ၽၢႆပဵင်း ထၢၼ်ႇလၢပ်ႈ သၢၼ်လႅၵ်ႈ ဢၼ်မီးၶူမ်းသွင်ၽၢႆႇၼၼ်ႉဢေႃႈ။ တိၼ်မၼ်းလူင်းၵႂႃႇၸူးတီႈတၢင်းတၢႆယူႇလႄႈ ယၢင်ႈတိၼ်မၼ်းႁွတ်ႈထိုင် ၵႃႈတီႈမိူင်းမရၼပုၼ်ႉဢေႃႈ။ ၼင်ႇႁိုဝ်မၼ်းတၵ်းဢမ်ႇၶႆႈၸႂ် လူၺ်ႈသဵၼ်ႈတၢင်းဢသၢၵ်ႈၼၼ်ႉ လီလီငၢမ်းငၢမ်းၸိုင်၊ ထုင်းၽိင်ႈမၼ်းၼၼ်ႉ ၶၢႆႉပုတ်ႈၵႂႃႇယူႇတိၵ်းတိၵ်းလႄႈ မၼ်းဢမ်ႇႁူႉဢမ်ႇႁၼ်။ ပိူဝ်ႈၼႆလႄႈ လုၵ်ႈၸၢႆးၵဝ်တင်းလၢႆၶဝ်ဢိူၺ်း၊ ဢွၼ်ၵၼ်ထွမ်ႇဢဝ်ၵႂၢမ်းၵဝ်တႃႉ။ ယႃႇပေဝႄႈပိူင်ႈသေ ၵႂၢမ်းဢၼ်ဢွၵ်ႇသူပ်းၵဝ်ၸိူဝ်းၼၼ်ႉ။ ၶၢႆႉသဵၼ်ႈတၢင်းမႂ်းဝႆႉ တီႈဢၼ်ၵႆမႄႈယိင်းၸိူဝ်းၼင်ႇၼၼ်ၼၼ်ႉတႃႉ။ ယႃႇပေၵႂႃႇၸမ်ၵႂႃႇၵႆ ၵႃႈတီႈၽၵ်းတူႁိူၼ်းမၼ်းၼၼ်ႉ။ ပေႃးဢမ်ႇၼၼ် မႂ်းတၵ်းလႆႈဢဝ်မုၼ်သရေႇမႂ်း ဢၢပ်ႈပၼ်တီႈပိူၼ်ႈလႄႈ ဢဝ်ဢသၢၵ်ႈမႂ်း ဢၢပ်ႈပၼ်တီႈၶဝ်ၸိူဝ်းဢၼ်ႁၢဝ်ႈၵျၢမ်းၼႃႇၼၼ်ႉဢေႃႈ။ ၵူၼ်းတၢင်ႇၸိူဝ်ႉတၢင်ႇၶိူဝ်းတင်းလၢႆ တၵ်းလႆႈတဵမ်ဝႆႉ တင်းၸေးၸိမ်ႇမႂ်းလႄႈ ၶူဝ်းၶွင်ဢၼ်မႂ်းႁဵတ်းလႄႈလႆႈၼၼ်ႉ တၵ်းႁွတ်ႈထိုင်ၵႃႈၼႂ်းမိုဝ်းႁိူၼ်းၵူၼ်း တၢင်ႇၸိူဝ်ႉတၢင်ႇမဵဝ်းဢေႃႈ။ ၵႃႈတီႈၵမ်းလိုၼ်းသုတ်းမႂ်း မိူဝ်ႈဢၼ်ၼိူဝ်ႉၼင်မႂ်း ဢိၵ်ႇတင်းတူဝ်ၵႃႇယမႂ်း ၽင်ႉဢုလူႉလႅဝ်ၼၼ်ႉၸိုင် မႂ်းတၵ်းလႆႈပွင်ႉၶၢင်းပွင်ႉမိူၼ်ဢေႃႈ။ ၵမ်းၼၼ်ႉ မႂ်းတၵ်းလၢတ်ႈလႄႈဝႃႈ၊ ၵဝ်ငိၼ်းၸင်းတၢင်းဢၼ်သင်ႇသွၼ်ပၼ်ၼၼ်ႉလႄႈ ႁူဝ်ၸႂ်ၵဝ်ႁဵတ်း ဢမ်ႇပေႃးၼင်ႇႁိုဝ် တီႈတၢင်းဢၼ်သုင်းမႃႉၼၼ်ႉယဝ်ႉလူင်ပႄႇ။ ၵဝ်ယင်းဢမ်ႇထွမ်ႇဢဝ်သဵင်သြႃႇၵဝ်တင်းလၢႆ၊ ယင်းဢမ်ႇဝၢႆႇႁူဝ်ၸူး ၵႂၢမ်းဢၼ်ၶဝ်ၸိူဝ်းဢၼ်သင်ႇသွၼ်တီႈၵဝ်ၼၼ်ႉလႄႈ ယူႇမႃးယဝ်ႉလူင်ပႄႇ။ ၵဝ်ႁဵတ်းထၢၼ်ႈပေႃးၸမ် တၵ်းႁွတ်ႈထိုင်ၵႃႈၼႂ်း တုသရိူၵ်ႈ တင်းသဵင်ႈတင်းမူတ်း ၵႃႈၼႂ်းပရိသၢတ်ႈ ဢိၵ်ႇတင်းမုၵ်ႉၸိူဝ်းဢၼ်ၸုတုမ်ၼၼ်ႉမႃးလူင်ပႄႇ ဝႃႈၼင်ႇၼႆဢေႃႈ။ ဢဝ်ၼမ်ႉၵႃႈတီႈၼမ်ႉၼွင်မႂ်းၼၼ်ႉ သုင်းသွင်လႄႈ ၵိၼ်ၼမ်ႉဢၼ်လႆဢွၵ်ႇမႃးၵႃႈၼႂ်းၼမ်ႉမေႃႇမႂ်းၼၼ်ႉတႃႉ။ ၼမ်ႉဢွၵ်ႇႁူးမႂ်းၸိူဝ်းၼၼ်ႉ တၵ်းလႆႈၽႄပၼ်ၵႂႃႇ တၢင်ႇတီႈတၢင်ႇလႅၼ်သေလႄႈ ပဵၼ်ၼမ်ႉႁွင်ႈၼမ်ႉၵႄး ဢၼ်လႆယူႇၵႃႈၼႂ်းသဵၼ်ႈတၢင်းႁိုဝ် ႁႂ်ႈၸၢပ်ႈသႅင်ႇၵၼ်တင်းတူဝ်ၸဝ်ႈၵဝ်ႇ ၵေႃႉလဵဝ်ၵူၺ်းတႃႉ။ ယႃႇပေႁႂ်ႈလႆႈၸၢပ်ႈသႅင်ႇၵၼ်တင်းၵူၼ်း တၢင်ႇၸိူဝ်ႉတၢင်ႇမဵဝ်း လူၺ်ႈၵၼ်တင်းမႂ်း။ ႁႂ်ႈၼမ်ႉဢွၵ်ႇႁူးမႂ်း မီးမင်ႇၵလႃႇလႄႈ မူၼ်ႈပျေႃႇလူၺ်ႈၵၼ်တင်း မေးမႂ်းဢၼ်ႁူမ်ႈပွင်းၵၼ်တင်းမႂ်း ၸဵမ်မိူဝ်ႈဢၼ်ဢသၢၵ်ႈမႂ်း ယင်းလဵၵ်ႉယင်းၼုမ်ႇၼၼ်ႉၵူၺ်းတႃႉ။ ႁႂ်ႈမၼ်းၼၼ်ႉ ပဵၼ်ၸိူဝ်ႉၼင်ႇၵႂၢင်တူဝ်မႄႈ ဢၼ်ၸၢင်ႈႁၵ်ႉႁူမ်ႈ ဢိၵ်ႇတင်း ၸၢတ်ႈၶၢႆးတူဝ်မႄႈ ဢၼ်လီၸူမ်းတွၼ်ႈၼၼ်ႉတႃႉ။ ႁႂ်ႈၼူမ်းမၼ်းၸိူဝ်းၼၼ်ႉ ပႄႇၸႂ်ဢလူဝ်ႇသၼ်ႇတႃႉမႂ်းယူႇ ၵူႈၶိင်ႇၵူႈမိူဝ်ႈလႄႈ ဢဝ်မဝ်းမႅင်းလိုမ်းတူဝ်ယူႇ လူၺ်ႈၵၼ်တင်းမႂ်း တင်းၸႂ်ဢၼ်ႁၵ်ႉ ဢၼ်ပႅင်းမၼ်းယူႇၼၼ်ႉတႃႉ။ လုၵ်ႈၸၢႆးၵဝ်ဢိူၺ်း၊ ၵွပ်ႈပိူဝ်ႈၸိူဝ်ႉၼင်ႇႁိုဝ်လႄႈ မႂ်းမဝ်းမႅင်းလိုမ်းတူဝ် ယူႇလူၺ်ႈၵၼ်တင်းမႄႈယိင်းလေႃႉလႄႈ ၵွတ်ႇဢုမ်ႈႁူဝ်ဢူၵ်း မႄႈမွၵ်ႇယႃႈၼၼ်ႉႁိုဝ်။ သဵၼ်ႈတၢင်းဢၼ်ၵူၼ်းၵႂႃႇမႃးၵႃႈမီးၼၼ်ႉ မီးသိုဝ်ႈၼႃႈတႂ်ႈတႃ ထႃႇဝရႃႉၽြႃးလႄႈ မၼ်းၸဝ်ႈၶႆႈၸႂ်လူၺ်ႈ လွင်ႈႁွႆးတၢင်းဢၼ်မၼ်းၵႂႃႇမႃးၵႃႈမီးၼၼ်ႉယူႇဢေႃႈ။ ၵေႃႉဢၼ်ဢမ်ႇတြႃးၼၼ်ႉ ၸၢမ်းတုၸရိူၵ်ႈ ဢပျတ်ႈဢၼ်မၼ်းႁဵတ်းၸိူဝ်းၼၼ်ႉ တၵ်းတီႉလႆႈမၼ်းလႄႈ မၼ်းတၵ်းလႆႈၶၢမ်ႇတၢင်းဢၼ်သဵၼ်ႈၸိူၵ်ႈဢပျတ်ႈမၼ်းတင်းလၢႆ မတ်ႉၽုၵ်ႇမၼ်းဢေႃႈ။ မၼ်းၸမ်ႉယင်းဢမ်ႇလႆႈၶၢမ်ႇတၢင်းဢၼ်သင်ႇသွၼ်ပၼ်လႄႈ တၵ်းလႆႈတၢႆၵႂႃႇလႄႈ တၵ်းလႆႈမဝ်းမႅင်းလိုမ်းတူဝ်ယူႇ။ ၵွပ်ႈပိူဝ်ႈတၢင်းဢၼ်မိူၵ်ႈမၼ်းၼၼ်ႉ ယႂ်ႇၼႃႇလူင်လၢင်ၼၼ်ႉဢေႃႈ။